မႂ်ႇသုင်ၶႃႈ ၵူႈၵေႃႉ မႃးၺႃးၵၼ်ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၼႄ ၽၵ်းၵၢတ်ႇၶဵဝ်ၼႆၶႃႈၼေႃႈ။ ၽၵ်းၵၢတ်ႇသူမ်ႈၶဵဝ် ႁိုဝ်ဝႃႈ ၽၵ်းၵၢတ်ႇၼမ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၵ်းၵၢတ်ႇၶူမ်ဢႃႈ ၸဝ်ႈၶဝ်ႁွင်ႉ မၢင်ၵေႃႉႁူႉ ၸႂ်ႈၽၵ်းၵၢတ်ႇၶူမ်ၶႃႈယူႇၼေႃႈ။ ၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ တေမႃးသွႆးၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းသွႆးယဝ်ႉၼႆၶႃႈၼေႃႈ။ ၵေႃႈသွႆးလဵၵ်ႉလဵၵ်ႉဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးၼူတ်ႈၵိူဝ်ၵၼ်ၶႃႈ။ ၼူတ်ႈႁႂ်ႈၼမ်ႉၶဵဝ်ပေႃးဢွၵ်ႇၼႆၶႃႈၼေႃႈ။ ဢေႃႈၶႃႈ လင်ၸၢၵ်ႇႁဝ်းၼူတ်ႈယဝ်ႉ ၵမ်းၼႆႉ ႁဝ်းၵေႃႈတေဢဝ်ၵႂႃႇလၢင်ႉၼမ်ႉၵၼ်ၼႆၶႃႈၼေႃႈ။ လၢင်ႉႁႂ်ႈၶီႈလိၼ်မၼ်းဢွၵ်ႇ ယဝ်ႉၵေႃႈ လၢင်ႉႁႂ်ႈၼမ်ႉမၼ်းပေႃးသႂ်ၼႆၶႃႈၼေႃႈ။ ၵမ်းမႃးတူၺ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢၼ်ၼႆႉႁဝ်းၵေႃႈလၢင်ႉၼမ်ႉယဝ်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၵေႃႈတေမႃးသႂ်ႇၶဝ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၶဝ်ႈၶႃႈ။ ယဝ်ႉၵေႃႈ သႂ်ႇမိၼ်ႉဢိတ်းၼိုင်ႈၼႆၶႃႈၼေႃႈ။ မိၼ်ႉၼႆႉၵေႃႈ တေၸွႆႈႁႂ်ႈသီမၼ်းႁၢင်ႈလီၼႆၶႃႈၼေႃႈ။ မၼ်းတေမီးဢရသႃႇယၢင်ႇၼႆၶႃႈၼေႃႈ။ ၸွႆႈႁႂ်ႈသီၽၵ်းသူမ်ႈႁဝ်းႁၢင်ႈလီၼႆၶႃႈ။ ယဝ်ႉၵေႃႈ သႂ်ႇၵိူဝ်ၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈမႃးၼူတ်ႈထႅင်ႈၵမ်းၼႆၶႃႈၼေႃႈ။ ၽၵ်းသူမ်ႈၼႆႉၵေႃႈ ႁဝ်းၵေႃႈလူဝ်ႇၼူတ်ႈႁႂ်ႈမၼ်းပေႃးထိုင်ၼႆၶႃႈၼေႃႈ။ ပေႃးဝႃႈႁဝ်းၼူတ်ႈဢမ်ႇထိုင် ႁဝ်းၼူတ်ႈဢမ်ႇၶႅမ်ႉၸိူင်ႉၼႆၼေႃႈ မၼ်းၵေႃႈတေဢမ်ႇသူမ်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေမဵၼ်ၶဵဝ် မၼ်းတေသႃးပႅတ်ႈၼႆၶႃႈၼေႃႈ။ မၼ်းဢမ်ႇသူမ်ႈၼႆၶႃႈ။ ႁဝ်းလူဝ်ႇလႆႈၼူတ်ႈႁႂ်ႈမၼ်းထိုင်ၶႃႈၼေႃႈ။ ၶႃႈ ႁဝ်းၼူတ်ႈ ၵမ်းၼႆႉၵေႃႈ ႁဝ်းၵေႃႈတေၼူတ်ႈထႅင်ႈၵမ်းၼိုင်ႈၼႆၶႃႈ။ ၼူတ်ႈယဝ်ႉ ၵမ်းၼႆႉ ႁဝ်းၵေႃႈတေၵႂႃႇသႂ်ႇဢႅပ်ႇၼႆၶႃႈၼေႃႈ။ သႂ်ႇဢႅပ်ႇယဝ်ႉၵေႃႈ ပိၵ်ႉၽႃဝႆႉမွၵ်ႈ ပေႃးဝႃႈမႆႈလႄႈ မွၵ်ႈ 2 ဝၼ်းၵေႃႈ သူမ်ႈယဝ်ႉၼႆၶႃႈၼေႃႈ။ ဢဝ်တၢၵ်ႇလႅတ်ႇဝႆႉၼႆၶႃႈၼေႃႈ။ ပေႃးၶႂ်ႈႁႂ်ႈမၼ်းၸဵဝ်းသူမ်ႈဢႃႈ။ ၶႃႈ ဢၼ်ၼႆႉႁဝ်းၵေႃႈ ၼူတ်ႈမၼ်းလႆႈယဝ်ႉၼႆ ၵမ်းၼႆႉႁဝ်းၵေႃႈတေမႃးသႂ်ႇဢႅပ်ႇၼႆၶႃႈၼေႃႈ။ သႂ်ႇဢႅပ်ႇ သႂ်ႇႁႆ ၸိူဝ်းၼႆႉၵေႃႈလႆႈယူႇၼႆၶႃႈၼေႃႈ။ ပေႃးဝႃႈမီးႁႆ မီးဢႅပ်ႇၼႆၵေႃႈ သႂ်ႇထူင်ယဝ်ႉၵေႃႈ မတ်ႉဝႆႉၵေႃႈလႆႈယူႇၼႆၶႃႈ။ ၽၵ်းသူမ်ႈၶဵဝ်ၼႆႉၵေႃႈ ႁဵတ်းငၢႆႈယူႇၼႆၶႃႈၼေႃႈ။ ႁဵတ်းငၢႆႈ ယဝ်ႉၵေႃႈ ၵိၼ်ဝၢၼ်ၼႆၶႃႈၼေႃႈ။ ၵိၼ်ၵပ်းၶဝ်ႈသွႆးၸိူဝ်းၼႆႉ ယဝ်ႉၵေႃႈ ႁဵတ်းၵႅင်ၵိၼ်ၸိူဝ်းၼႆႉ ၵႅင်သႂ်ႇမူၸိူဝ်းၼႆႉၼေႃႈ။ ယဝ်ႉၵေႃႈ ၵိၼ်ၵပ်းၶဝ်ႈသွႆး ထူဝ်ႇၽူးၸိူဝ်းၼႆႉၵေႃႈ ဝၢၼ် ဝၢၼ်ဢဝ်ၼႆၶႃႈၼေႃႈ။ ပေႃးလႅတ်ႇမႆႈမႆႈၼႆလႄႈ သႃၵိၼ်ၵေႃႈဝၢၼ်၊ ပေႃးၵတ်းၵတ်းၼမ်ႉ ၵိၼ်ၵပ်းၶဝ်ႈသွႆး ထူဝ်ႇၽူးၸိူဝ်းၼႆႉ ဝၢၼ် ဝၢၼ်ၼႆၶႃႈၼေႃႈ။ ၵေႃႈၸၢမ်းႁဵတ်းတူၺ်းၶႃႈ။ ၵမ်းၼႆႉ ႁဝ်းမႃးၽုၺ်ႇတူၺ်း ၽၵ်းသူမ်ႈဢၼ်ႁဝ်းယႅၼ်ဝႆႉၶႃႈၼေႃႈ၊ ၽၵ်းသူမ်ႈၶဵဝ်ၶႃႈၼေႃႈ။ ဢၼ်ၼႆႉၵေႃႈၼႆႉ တူၺ်းလူး ပေႃးၸွၵ်းၵိၼ်ယဝ်ႉၼႆၶႃႈၼေႃႈ၊ ဢမ်ႇတၼ်းထၢႆႇၼႆ တႆးၵေႃႉၶဝ်။ ၵမ်းၼႆႉ မႃးၽုၺ်ႇတူၺ်းၵၼ်။ ဢၼ်ၼႆႉၵေႃႈ 4 ဝၼ်းယဝ်ႉၼႆၶႃႈ။ ဢူဝ်ႈ ဢၢႆသူမ်ႈၵေႃႈ ဢွၵ်ႇၼႃႇၶႃႈ ၼႆၶႃႈ။ ၵိၼ်လႆႈယဝ်ႉၼႆၶႃႈၼေႃႈ။ ၽၵ်းသူမ်ႈၶဵဝ်ၶႃႈ ဝႃႈၼႆ ၽၵ်းသူမ်ႈၶဵဝ် ၽၵ်းသူမ်ႈၼမ်ႉၼႆၶႃႈၼေႃႈ။ ၵႅင်ၵိၼ်ၸိူဝ်းၼႆႉ သႃၵိၼ်ၸိူဝ်းၼႆႉၵေႃႈ ဝၢၼ်ၼႃႇၼႆၶႃႈၼေႃႈ။